ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင် ၼႂ်းဝၼ်းထီႉ 4 ၼႂ်းဝၼ်းထီႉ 4 8 လိူၼ် ပီ 2026 ၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶႃႈ ၸၢႆးဝၼ်း ထႅင်ႈဝၼ်းၼိုင်ႈၶႃႈၼႃႈ။ မီးၽၢႆႇသိုၵ်းၶူဝ်းၶဵဝ်လၢတ်ႈဝႃႈ ယူႇမိူင်းပိူၼ်ႈႁေ သႄႉၶိုၼ်းတႆး UFF ၼႆႉ မႂ်းဢမ်ႇႁိူဝ်ႉႁႃႉ ၼႆၶႃႈဝႃႈၼေႃႈ။ ႁိူဝ်ႉယူႇဢေႃႈ။ ပေႃးသူၸဝ်ႈမူၼ်ႉမႄးၶိုၼ်းတူဝ်ၸႂ်ၸဝ်ႈၵဝ်ႇၶႃႈၼႃႈ။ မူၼ်ႉမႄးၶိုၼ်းတူဝ်ၸႂ်ၸဝ်ႈၵဝ်ႇႁေ ၶိုၼ်းႁဵတ်းပၼ်ပုၼ်ႈတႃႇ ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ။ ႁဵတ်းၵၢၼ်ပၼ်တႃႇပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ၊ ႁႄႉၵင်ႈပၼ်ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈၼႆ ၵဝ်ၶႃႈဢမ်ႇဢွၵ်ႇမႃးလၢတ်ႈလေႃႇၶၢဝ်ႇၼႃႈ။ ၵူၺ်းၵႃႈ သူၸဝ်ႈႁဵတ်းယူႇၼႂ်းဝၼ်းမိူဝ်ႈၼႆႉ ၵိၼ်ၶဝ်ႈတႆးသမ်ႉႁဵတ်းၵၢၼ်ပၼ်ပိူၼ်ႈၼႆ ပေႃးၵဝ်ၶႃႈဢွၵ်ႇမႃးလၢတ်ႈသမ်ႉဝႃႈ ၵဝ်ၶႃႈမႃးသႄႉသူၸဝ်ႈ ၵဝ်ၶႃႈမႃးၼႄးသူၸဝ်ႈ ဝၢင်းၼၼ်ႉ ဝူၼ်ႉတူၺ်းလီလီၵွၼ်ႇၶႃႈၼႃႈ။ တူၺ်းၵႂႃႇၵႆၵႆ။ ႁူၼၼ်ႉ ယႃႇပေဝႆႉမိူၼ်ၼင်ႇႁူၼူၵ်ႇ၊ တႃၼၼ်ႉ ယႃႇဝႆႉမိူၼ်ၼင်ႇတႃဝွတ်ႇၶႃႈၼႃႈ။ ၵူၼ်းႁဝ်းၵူႈၵေႃႉ မၼ်းမီးသုၼ်ႇလႆႈသုၼ်ႇပဵၼ်၊ မၼ်းမီးသုၼ်ႇလၢတ်ႈ သုၼ်ႇဢွၵ်ႇမႃး လၢတ်ႈၼႄလွင်ႈတၢင်း ဢၼ်ပိူင်ပဵၼ်ၵူၼ်းမိူင်းတႆးႁဝ်းၶႃႈ လႆႈထူပ်းယူႇၼႂ်းဝၼ်းမိူဝ်ႈၼႆႉၼႆႉ ဢၼ်ပိူၼ်ႈႁဵတ်းတေႃႇတႆးႁဝ်းၼၼ်ႉ တွင်ႈသူယၢမ်ႈဝူၼ်ႉထိုင်ၶႃႈႁႃႉ။ ဢၼ်ၼႆႉၶႃႈၼႃႈ ၶႃႈႁဝ်းတေဢွၵ်ႇမႃးသပ်းလႅင်းၼႄ ဢၼ်သူပဵၼ်သိုၵ်းၶူဝ်းၶဵဝ် ဢၼ်သူဢမ်ႇႁဵတ်းမိူၵ်ႈႁဵတ်းလိူင်ႈ ဢၼ်သူဢမ်ႇၸႂ်ႈၵူၼ်းၸႂ်ၵူတ်ႉၸႂ်ငေႃးၼၼ်ႉ ၶႃႈႁဝ်းၵေႃႈဢမ်ႇလႆႈလႃႇပႃးၼႆ ဢမ်ႇၸႂ်ႈၶႃႈ။ ၵူၺ်းၵႃႈ ဢၼ်ၵူၼ်းဢၼ်ဝႃႈ ဢၼ်ၶႃႈႁဝ်းဢွၵ်ႇမႃးလႃႇၼႆႉၼႆၶႃႈၼေႃႈ ဢွၵ်းဢေႃမၼ်းမီးတီႈလႂ်တႄႉ ၶႃႈႁဝ်းၵေႃႈဢမ်ႇႁူႉ။ ၵူၺ်းၵႃႈ ဢၼ်တီႈမၼ်းဝႃႈ မေႃလႃႇမေႃပွင်ႉၼႃႇ ဢၼ်ပိူၼ်ႈလၢတ်ႈၵႂႃႇၼၼ်ႉလီလီၼၼ်ႉ ၸွင်ႇသူၸဝ်ႈသမ်ႉမီးလွင်ႈၵႄႈၶႆမူၼ်ႉမႄးပၼ် ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈႁိုဝ်။ မိူၼ်ၸိူင်ႉၼင်ႇ မိူင်းတႆးပွတ်းႁွင်ႇႁဝ်းၶႃႈ မိူၼ်ၸိူင်ႉၼင်ႇ ၸႄႈဝဵင်းသီႇပေႃႉၵေႃႈ ဢၼ်ပိူၼ်ႈပၢႆႈၵေႃႈ တိုၵ်ႉမီးယူႇတိၵ်းတိၵ်းၶႃႈ တေႃႇထိုင်ၼႂ်းဝၼ်းမိူဝ်ႈၼႆႉၶႃႈၼႃႈ။ ဢၼ်ပိူၼ်ႈပၢႆႈၼၼ်ႉ ၵွပ်ႈသင်လႃႇၼႆ ၼိုင်ႈ လွင်ႈၶွၼ်ႇ၊ သွင် လွင်ႈယွၼ်းငိုၼ်းၵႃႈၵဵပ်းသိုၵ်း မႂ်ႇၸႃႉၵႂႃႇၸိူဝ်းၼႆႉ မၼ်းၼမ်ႁႅင်းမႃး ၵူႈဝၼ်းၵူႈဝၼ်းၼႆႉ ဢမ်ႇၶၢမ်ႇလႆႈငိုၼ်းၶွၼ်ႇၸိူဝ်းၼႆႉလႄႈ ပိူၼ်ႈပၢႆႈၶဝ်ၼႃႈ ပိူၼ်ႈပၢႆႈၶႃႈ။ ၵမ်းၼႆႉ ပေႃးသူၸဝ်ႈဝူၼ်ႉဝႃႈ ဢၢႆႈဝၼ်းဢၼ်ဝႃႈၼႆႉ မၼ်းၵႂႃႇသႄႉပိူၼ်ႈၸုမ်းၼၼ်ႉၸုမ်းၼႆႉၼႆ သူၸဝ်ႈၶိုၼ်းထတ်းတူၺ်းၶႃႈ။ ဢမ်ႇၸႂ်ႈဝႃႈသႄႉၸုမ်းၼၼ်ႉၸုမ်းၼႆႉၶႃႈၼႃႈ၊ သူၸဝ်ႈမိုၼ်းတႃၵႂၢင်ႈၵႂၢင်ႈ တူၺ်းၵႂႃႇၵႆၵႆၶႃႈၼႃႈ။ ႁူသူၸဝ်ႈၼၼ်ႉ ယႃႇဝႆႉႁႂ်ႈမၼ်းၼူၵ်ႇၼႃလႃႈၶႃႈ။ ၼႂ်းဝၼ်းမိူဝ်ႈၼႆႉ ပိူၼ်ႈတဵမ်ၵႂႃႇသဵင်ႈၵူႈတီႈ ၼႂ်းမိူင်းတႆးႁဝ်းၶႃႈၼၼ်ႉၼႃႈ၊ ပိူၼ်ႈတဵမ်ၵႂႃႇသဵင်ႈၵူႈတီႈၶႃႈ။ ဢၼ်ဝႃႈပိူၼ်ႈ ဢၼ်ဝႃႈၼၼ်ႉၵေႃႈ ပဵၼ်ၵူၼ်းၸၢဝ်းၶိူဝ်း ၼႂ်းမိူင်းတႆးႁဝ်းၶႃႈၵူၺ်းၵေႃႈ၊ ၵူၺ်းၵႃႈ ပိူၼ်ႈၼပ်ႉယမ်တႆးႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉၼႃႈ၊ ပိူၼ်ႈၼပ်ႉယမ်တႆးႁဝ်း။ ဢၼ်ၸႂ်ႈ ဢၼ်ဝႃႈဢမ်ႇၼပ်ႉယမ်တႆးႁဝ်းၼႆႉ ဢမ်ႇၸႂ်ႈၽၵ်းၵႃႈၵူၼ်းမိူင်းၶႃႈ၊ ပဵၼ်ၸုမ်းသိုၵ်းၶႃႈၼႃႈ၊ ပဵၼ်ၸုမ်းသိုၵ်းၶႃႈ။ ပိူၼ်ႈၶႂ်ႈႁဵတ်းသင်ႁဵတ်း ပိူၼ်ႈၶႂ်ႈၸႂ်ႉဢႃႇၼႃႇၸိူင်ႉႁိုဝ်ၵေႃႈလႆႈ တေႃႇတႆးႁဝ်းၼႃႈ။ ၼႂ်းဝၼ်းမိူဝ်ႈၼႆႉ ဢၼ်ပဵၼ်တပ်ႉသိုၵ်းတႆးႁဝ်းၶႃႈ လူးသမ်ႉႁဵတ်းႁၢင်ႈပၼ်တႃႇၵၢၼ်တႆးႁဝ်းၶႃႈလႃႇ ပေႃးဝႃႈၼႆ။ ပေႃးၵဝ်ၶႃႈလၢတ်ႈဝႃႈ RCSS ႁဵတ်းၼၼ်လီ RCSS ၼၼ်ႉလီ မိူဝ်ႈဝႃႈ သူသမ်ႉၼႄဝႃႈ ၵဝ်ၶႃႈပဵၼ်ၸႂ်ၶူဝ်းလၢႆး ပဵၼ်ၵူၼ်းၶူဝ်းလၢႆးႁေ ဢွၵ်ႇမႃးသႄႉၸုမ်းသူ။ ၼႂ်းဝၼ်းမိူဝ်ႈၼႆႉ ဢၼ်သူလူဝ်ႇလႆႈႁဵတ်းၼၼ်ႉ မီးထႅင်ႈတင်းၼမ်ၶႃႈ၊ ဢၼ်သူလူဝ်ႇလႆႈပွင်ႇၸႂ်ၼၼ်ႉ မီးထႅင်ႈတင်းၼမ်ၶႃႈ။ ဢမ်ႇၸႂ်ႈဝႃႈ ဢၢႆႈဝၼ်းၼႆႉ မၼ်းမႃးလႃႇႁဝ်းၵူႈဝၼ်းဢေႃႈ၊ မၼ်းမႃးဝၢင်းႁဝ်းၵူႈဝၼ်းဢေႃႈၼႆ ဢမ်ႇၸႂ်ႈၶႃႈၼႃႈ။ ဢၼ်သူၸဝ်ႈလၢတ်ႈမႃးၼၼ်ႉၵေႃႈ ထုၵ်ႇမႅၼ်ႈၵႂၢမ်းသူယူႇ။ ဢၼ်ၵဝ်ၶႃႈၼႆႉၼႃႈ ၵဝ်ၶႃႈၼႆႉ ပႃးထူင်ၸိူင်ႉၼႆ သူၸဝ်ႈၵေႃႈ သမ်ႉမႃးပၢႆမႃးဝႃႈ မႂ်းၼႆႉ လူဝ်ႇႁဵတ်းၼႆၵူၺ်း ၵႂႃႇႁႃပႃးထူင်ပႃးယွၵ်ႈႁေ ႁႃယွၼ်းၵိၼ်မိူင်းပိူၼ်ႈ။ ၸႂ်ႈယဝ်ႉၶႃႈ၊ ၵဝ်ၶႃႈပႃးထူင်ပႃးယွၵ်ႈႁေ ႁႃယွၼ်းၵိၼ်မိူင်းပိူၼ်ႈၸိူင်ႉၼႆဢႃႈ။ ၵဝ်ၶႃႈဢမ်ႇမီးၵွင်ႈလူး၊ ပေႃးၵဝ်ၶႃႈမီးၵွင်ႈၸိူင်ႉသူတႄႉ ၵဝ်ၶႃႈတေဢဝ်မၢၵ်ႇၵွင်ႈၼၼ်ႉ ပႃးၵွင်ႈၼၼ်ႉ ၵႂႃႇၸမ်ဢဝ် ၵႂႃႇထမ်ႇမတဵၵ်းတဵင်ၵိၼ်ဢဝ်ၼႆတႄႉ ဢၼ်ၼၼ်ႉၵေႃႈ တေပဵၼ်လႆႈယူႇၶႃႈၼႃႈ။ ၵူၺ်းၵႃႈ ၵဝ်ၶႃႈသမ်ႉဢမ်ႇမီးၵွင်ႈ ၵဝ်ၶႃႈသမ်ႉမီးထူင်ပႃးဢၼ်လဵဝ်ၼၼ်ႉၵူၺ်း။ လိူဝ်သေယွၼ်းၵိၼ်ပိူၼ်ႈ လိူဝ်သေမႃးႁဵတ်းလုၵ်ႈၼွင်ႉတပႄးပိူၼ်ႈ ယူႇၼႂ်းမိူင်းထႆး ႁႃၵိၼ်လဵင်ႉတွင်ႉၼႆ ၸိူင်ႉၼႆ ဢမ်ႇၸၢင်ႈႁဵတ်းၶႃႈလႃႈ။ ၵွပ်ႈပိူဝ်ႈႁဝ်းဢမ်ႇမီးၵွင်ႈၶႃႈၼႃႈ၊ ႁဝ်းဢမ်ႇမီးဢႃႇၼႃႇၶႃႈလႄႈ။ ပေႃးသင်ဝႃႈ ၵဝ်ၶႃႈမီးဢႃႇၼႃႇ ၵဝ်ၶႃႈပဵၼ်ၵူၼ်းယိပ်းၵွင်ႈၵၢင်ႇ ၼႂ်းမုၵ်ႉၸုမ်းသူၼႆၵေႃႈ ၽူႈဢွၼ်ႁူဝ်ၵေႃႉဢၼ် ဢမ်ႇၸႂ်ႈတႆးၼၼ်ႉၶႃႈၼႃႈ ၶႄႇတေၵႂႃႇမိူင်းငရၢႆးႁူႉၼေႃႈ။ ၵဝ်ၶႃႈလၢတ်ႈလႆႈၸိူင်ႉၼႆၵူၺ်း။ ဢၼ်ၶဝ်ဝႃႈ မႂ်းၼႆႉ ပေႃးဢမ်ႇမီးသိုၵ်းၶူဝ်းၶဵဝ်ၼႆ မႂ်းဢမ်ႇၸၢင်ႈလၢတ်ႈဝႃႈ ၶၢဝ်ႇၼႆႉ ၶၢဝ်ႇတၢင်ႇတီႈၼၼ်ႉ ၼမ်ၼႃႇၶႃႈ။ မိူင်းယၢင်း မိူင်းၶျၢင်း မိူင်းယၶႅင်ႇ မီးၼမ်ၼႃႇၶႃႈ။ ၵူၺ်းၵႃႈသင်လႃႇ ၵမ်းၼႆႉ ပေႃးထဵင်ၵႂႃႇထဵင်မႃး လၢတ်ႈၵႂႃႇလၢတ်ႈမႃး ဢမ်ႇပေႉပိူၼ်ႈၼႃႇဝႃႈ ပေႃႈမႄႈပီႈၼွင်ႉၸိူဝ်ႉၶိူဝ်းမႂ်း မီးယူႇႁႃႉ ၼႂ်းမိူင်းတႆး။ ဢၼ်ၼႆႉၶႃႈ ၶႃႈၶႂ်ႈထၢမ်ဝႃႈ ပေႃႈမႄႈပီႈၼွင်ႉၸိူဝ်ႉၶိူဝ်းမႂ်း မၼ်းၵႂႃႇၵဵဝ်ႇဢီႈသင်တင်းၶႃႈလႃႇ၊ မၼ်းၵႂႃႇၵဵဝ်ႇဢီႈသင်တင်းသူလႃႇ။ ၵမ်းၼႆႉ ပေႃးသူၸဝ်ႈလၢတ်ႈဝႃႈ ပီႈၼွင်ႉၸိူဝ်ႉၶိူဝ်းမႂ်းမီးႁႃႉၼႆ မီးဢႃႈ ၵူၼ်းမီးၸိူဝ်ႉၶိူဝ်း ၸိူဝ်ႉၶိူဝ်းသုတ်းတႄႉလူး သူလူးမီးၼႄႇၸိူဝ်ႉၶိူဝ်း။ ၵမ်းၼႆႉ ႁႃးသွင်ၵေႃႉထဵင်ၵၼ် ႁဝ်းသၢမ်ၵေႃႉထဵင်ၵၼ်ၼႃႇ သူထဵင်ၵဝ်ဢမ်ႇပေႉ ၵဝ်ထဵင်သူဢမ်ႇပေႉ ၵဝ်မၢင်ၸိူဝ်ႉၶိူဝ်းသူၼၼ်ႉ ၵဝ်ၵႅၵ်ႇႁႃႉ သူၵႅၵ်ႇၼႆ ထၢမ်ၶိုၼ်းတူဝ်ၸဝ်ႈၵဝ်ႇၶႃႈၼႃႇ ထၢမ်ၶိုၼ်းတူဝ်ၸဝ်ႈၵဝ်ႇ။ ဢမ်ႇၸႂ်ႈဝႃႈ ၵၢၼ်တီႈႁဝ်းဢွၵ်ႇမႃးလၢတ်ႈ ၵၢၼ်တီႈဢၼ်ႁဝ်းဢွၵ်ႇမႃးဝႃႈ တီႈၼၼ်ႈပဵၼ်ၸိူင်ႉၼႆ တီႈၼႆႈပဵၼ်ၸိူင်ႉၼၼ်ၼႆႉ ပေႃးမၼ်းပဵၼ်တႄႉ မၼ်းမီးၵႂၢမ်းလၢတ်ႈဢွၵ်ႇမႃးၶႃႈၼႃႇ မၼ်းမီးၵႂၢမ်းလၢတ်ႈဢွၵ်ႇမႃးၶႃႈ။ ၵမ်းၼႆႉ လွင်ႈၵႃႉယႃႈ လွင်ႈၵိၼ်ယႃႈ လွင်ႈၺွပ်းၵူၼ်းၵိၼ်ယႃႈသူႇယႃႈ ၼိုင်ႈ လွင်ႈၺွပ်းၵူၼ်းသူႇယႃႈၵိၼ်ယႃႈ သမ်ႉပဵၼ်ႁဝ်း ၵူၼ်းၶၢႆယႃႈ ၵူၼ်းၶၢႆယႃႈ ၵူၼ်းပွႆႇယႃႈ ၸိူဝ်းၼႆႉသမ်ႉပဵၼ်ႁဝ်း။ လႆႈဝႃႈႁဝ်းၼႆႉ ဢၼ်ပိူၼ်ႈဝႃႈ ယိုဝ်းၼူၵ်ႉ ယိုဝ်းၵွင်ႈၼၢတ်ႈလဵဝ်လႆႈ လႆႈၼူၵ်ႉသွင်တူဝ်ဝႃႈ မိူၼ်ၸိူင်ႉသူႁဵတ်းၼႆႁႃႉ။ ၵူၼ်းမိူင်းၼၼ်ႉ ၵွပ်ႈပိူဝ်ႈသင်လႄႈ မီးတၢင်းတႃႇတေတေႃႇသူႈလႃႇ ၵွပ်ႈပိူဝ်ႈဝႃႈ မီးၵွင်ႈႁႃႉ ၼႃႇ။ ၵွပ်ႈပိူဝ်ႈမီးၵွင်ႈ ၵွပ်ႈပိူဝ်ႈသင်လႄႈဝႃႈ မီးၵွင်ႈလႃႇၼႆ ၵူၼ်းမိူင်းမီးၵွင်ႈသမ်ႉမႃး ပဵၼ်ၸူၼ်ဢိူဝ်ႈ။ ဢၼ်ၼႆႉၶႃႈၼႃႇ လွင်ႈတၢင်းသႄႉၼႄးမၼ်း တေမီးမႃးတႄႉတႄႉ။ ၵမ်းၼႆႉ ဢၼ်သူယိပ်းၵွင်ႈႁေ ၵႂႃႇႁႃယွၼ်းၶွၼ်ႇ ၵဵပ်းၵိၼ်ငိုၼ်းၵူၼ်းမိူင်း ၵဵပ်းသိုၵ်းယဝ်ႉ ဢမ်ႇလႆႈ ႁႂ်ႈဢဝ်ငိုၼ်းၵႂႃႇသႂ်ႇသၢင်ႈ ပၼ်ၼၼ်ႉ ပိူၼ်ႈႁွင်ႉႁႂ်ႈသင်လႃႇ ၼႃႇသေၸူၼ်ၵွၼ်ႇၶႃႈဢေႃႈ ၸိူင်ႉၼၼ်။ ၸႂ်ႉဢႃႇၼႃႇသင်လၢႆလၢႆၶႃႈလႃႇ ၸိူင်ႉၼၼ်။ ပေႃးၶႃႈမႃးတူၺ်း ငဝ်းလၢႆးဢၼ်ပိူင်ပဵၼ်ၼႂ်းဝၼ်းမိူဝ်ႈၼႆႉ ဢမ်ႇၸႂ်ႈၵူၼ်းမိူင်းႁဵတ်းပဵၼ်လူး လွင်ႈသုၵ်ႉသၵ်ႉဢူၼ်ႈဢွၼ်ႇမူႇမႄႇၸိူဝ်းၼႆႉ ပဵၼ်ၸုမ်းယိပ်းၵွင်ႈၵၢင်ႇၼၼ်ႉ ၵမ်းသိုဝ်ႈၶဝ်ၼႃႇ။ မႅင်းတူဝ်ၼႆႉၵေႃႈ ပဵၼ်ၸုမ်းယိပ်းၵွင်ႈၵၢင်ႇၼၼ်ႉ ၵမ်းသိုဝ်ႈၶဝ်ၼႃႇ။ ပေႃးဝႃႈႁဝ်းၶႃႈၵူၼ်းမိူင်းလၢတ်ႈသမ်ႉဝႃႈႁဝ်းၽိတ်းဝႃႈ၊ ပေႃးဝႃႈၵူၼ်းသိုၵ်းလၢတ်ႈတႄႉ ပဵၼ်ၶေႃႈမၢၼ်ႇမႅၼ်ႈ ပဵၼ်ၶေႃႈသိုဝ်ႈသႂ်ဝႃႈ။ ပေႃးမႂ်းၶႂ်ႈႁူႉလူး မႂ်းမႃးယူႇၼႂ်းတပ်ႉသိုၵ်းႁဝ်းတူၺ်းလႄႈဝႃႈ။ ပေႃးမႂ်းၶႂ်ႈႁၼ်လွင်ႈဢၼ်သိုၵ်းတႆးႁဝ်းႁဵတ်းၵေႃႈ မႃးတူၺ်းလႄႈဝႃႈ။ တႃၵဝ်ၶႃႈမီးသွင်ၶွၼ်ၼႆႉ မၼ်းၵႂႃႇၸွမ်းတူၺ်းလႆႈၵူႈတီႈ။ ၵူၺ်းၵႃႈ တႃပေႃႈမႄႈပီႈၼွင်ႉၵူၼ်းမိူင်းတႆးၼၼ်ႉ မၼ်းတဵမ်ၵႂႃႇသဵင်ႈၵူႈတီႈ။ ၵူၺ်းၵႃႈ သူဢမ်ႇႁူႉတူဝ်သူၵူၺ်းဢေႃႈ ၼႃႇ။ ၵူၺ်းၵႃႈ သူဢမ်ႇႁူႉတူဝ်သူၵူၺ်း။ ဢၼ်ဝႃႈယိပ်းၵွင်ႈၵၢင်ႇ ၶဝ်ႈဝဵင်းဢွၵ်ႇဝဵင်းဝႃႈၼၼ်ႉ ဢဝ်ပုင်ႇၽၢင်ႁၢင်ႈသမ်ႇၼႄၵူၼ်းမိူင်းၵူၺ်း။ ၵူၺ်းၵႃႈ ၽူႈၶဵၼ်ႁဝ်းတႄႉ တဵမ်မိူင်းဝႆႉဢႃႈ။ ဢၼ်ႁဝ်းၵႂႃႇႁဵတ်းၵၢၼ် ဢၼ်ႁဝ်းႁၢင်ႈသမ်ႇတေႃႇၵူၼ်းမိူင်းယူႇၼၼ်ႉ ႁဝ်းသမ်ႉၵႂႃႇႁဵတ်းၵၢၼ်ပၼ်ၽူႈၶဵၼ်ႁဝ်းၵူၺ်းဢႃႈ။ ၸႂ်ႈႁႃႉ ဢမ်ႇၸႂ်ႈၼႆ ၶိုၼ်းၵႂႃႇဝူၼ်ႉၵူၺ်းဢႃႈ။ ပေႃးၵဝ်ၶႃႈလၢတ်ႈသမ်ႉတေဝႃႈ မႂ်းၼႆႉ လိူဝ်သေသေပိူၼ်ႈ မီးႁၢင်ႈဢူင်ႈၼႆႉ ၸႂ်ႈဢေႃႈၶႃႈ။ ၵၢၼ်ၵဝ်ၶႃႈ မီးၵၢၼ်သေပိူၼ်ႈၼႆၶႃႈ။ ၵူၺ်းၵၢၼ်သူၸဝ်ႈႁဵတ်းၼၼ်ႉတႄႉ ပဵၼ်ၵၢၼ်ထုၵ်ႇမႅၼ်ႈ ၸိုဝ်ႈသႂ်။ ၼႂ်းလုမ်းၵမ်ႇၽႃႇၼႆႉ မီးသိုၵ်းၸုမ်းလႂ် ဢၼ်ၸႂ်ႉဢႃႇၼႃႇမိူၼ်သူၼၼ်ႉၼႃႇ ၼႃႇ။ ၶႃႈလၢတ်ႈမွၵ်ႈၼႆႉ ဢၼ်သူၸဝ်ႈပွင်ႇၸႂ်ၵေႃႈပွင်ႇ ဢမ်ႇပွင်ႇၸႂ်ၶႃႈၵေႃႈ ဢမ်ႇၸၢင်ႈဝႃႈသင်ၶႃႈၼေႃႈ။ ပေႃးႁဝ်းၶႃႈလၢတ်ႈၵႂႃႇၼႆတႄႉ ဢၼ်ပိူၼ်ႈဝႃႈ ၵူၼ်းမိူင်းၼႆႉ မၼ်းမီးၵႃႈၶၼ် မၼ်းမီးၵႃႈၶၼ်။ ပေႃးပဵၼ်ၵူၼ်းယိပ်းၵွင်ႈၵၢင်ႇတႄႉ ပဵၼ်ၸဝ်ႈပဵၼ်ၶုၼ်လၢႆလၢႆၶႃႈဝႃႈ ၼႂ်းဝၼ်းမိူဝ်ႈၼႆႉ။ ပိူင်ပဵၼ်ၼႂ်းဝၼ်းမိူဝ်ႈၼႆႉ ပေႃးဝႃႈ ႁဝ်းၶႃႈၵႂႃႇတုမ်ႉတိူဝ်ႉၺႃးဝႃႉဢိတ်းပေႃးၼႆ သိုၵ်းဝႃႉႁဵတ်းၸိူင်ႉႁိုဝ်ၸိူင်ႉႁိုဝ်ၼႆ ၽၢႆႇၶူဝ်းၶဵဝ်ၼၼ်ႉ ဢွၵ်ႇမႃးၸတ်းၵမ်းလဵဝ်ႁႃႉ ၼႃႇ ဢွၵ်ႇမႃးၸတ်းၵမ်းလဵဝ် ဝႃႈပေႃးမႂ်းဢမ်ႇလႆႈသႄႉၸုမ်းၸၢဝ်းၶိူဝ်းပႃး မႂ်းဢမ်ႇလႆႈၵိၼ်ၶဝ်ႈႁႃႉ ၸႂ်ႈ။ ၵဝ်ၶႃႈဢမ်ႇလၢတ်ႈၵေႃႈ ၵဝ်ၶႃႈလႆႈၵိၼ်ႁူဝ်ၶဝ်ႈ၊ ဢၼ်ၵဝ်ၶႃႈလၢတ်ႈၼႆႉၵေႃႈ ၵဝ်ၶႃႈဢမ်ႇလႆႈဢိုပ်းၶဝ်ႈ ၼႃႇ။ ၼႂ်းဝၼ်းမိူဝ်ႈၼႆႉ သိူဝ်ႈၶူဝ်းသိုၵ်းဝႃႈ သိူဝ်ႈၶူဝ်းဢၼ်ၼၼ်ႉဢၼ်ၼႆႉဝႃႈ ပေႃးတေၵႂႃႇၼႂ်းၼႃႈတီႈ ဢၼ်သိုၵ်းတႆးႁဝ်းယူႇၸမ်ၵၼ် ပိူၼ်ႈသႂ်ႇသိူဝ်ႈၶူဝ်းႁဝ်းၵႂႃႇ။ ၼႂ်းဝၼ်းမိူဝ်ႈၼႆႉ ႁႂ်ႈသိုၵ်းတႆးၶူဝ်းၶဵဝ် SSPP ၵႂႃႇဢဝ်သိူဝ်ႈၶူဝ်းသိုၵ်းဝႃႉမႃးသႂ်ႇတူၺ်းၶႃႈလႄႈ။ ပေႃးသူၶႂ်ႈၶိတ်းတၢင်းတူၺ်းၵေႃႈ ၶဝ်လၢတ်ႈလႆႈမွၵ်ႈၼႆႉၵူၺ်း။ မိူဝ်ႈလဵဝ်ၼႆႉ ဢၼ်ဝႃႉသႂ်ႇသိူဝ်ႈၶူဝ်းသိုၵ်း SSPP ၼၼ်ႉၼႆႉ သႂ်ႇလႆႈ။ ၵူၺ်းၵႃႈ ႁႂ်ႈသိုၵ်းၶူဝ်းၶဵဝ် SSPP ၵႂႃႇသႂ်ႇသိူဝ်ႈၶူဝ်းသိုၵ်းဝႃႉ ႁႂ်ႈဢွၵ်ႇၼႃႈတႃ ဢွၵ်ႇၼႃႈဢွၵ်ႇတႃဢွၵ်ႇတၢင်းၵႂႃႇၼႆႉ ၶိတ်းတၢင်းတူၺ်းၵေႃႉလႂ်ၵေႃႉၼၼ်ႉၶႃႈ။ ၶိတ်းတၢင်းတူၺ်းၸိူင်ႉႁိုဝ်ဢႃႈၼႆ ဢမ်ႇလၢတ်ႈၵေႃႈ တႆးလီပွင်ႇၸႂ်ၶႃႈယူဝ်ႉၼေႃႈ။ ၵွပ်ႈပိူဝ်ႈ ၼႂ်းဝၼ်းမိူဝ်ႈၼႆႉၼႆႉ တီႈဢၼ်ပိူၼ်ႈႁဵတ်းတေႃႇတႆးႁဝ်းၼႆႉ ႁဝ်းလီပွင်ႇၸႂ်ယဝ်ႉ ၼႃႇ ႁဝ်းလီပွင်ႇၸႂ်ယဝ်ႉ။ ၵူၺ်းၵႃႈဝႃႈ ဢၼ်ပွင်ႇၸႂ်ၼၼ်ႉ သမ်ႉပဵၼ်ၵူၼ်းမိူင်း၊ ဢၼ်ဢမ်ႇပွင်ႇၸႂ်ၼၼ်ႉ သမ်ႉပဵၼ်တပ်ႉသိုၵ်း။ ၼႃႇ ႁဝ်းၶႃႈပဵၼ်ၵူၼ်းမိူင်းၼႆႉ တေလႆႈႁဵတ်းၸိူင်ႉႁိုဝ်ၶႃႈလႃႇ။ တေလႆႈယူႇပႃႈတႂ်ႈမၢၵ်ႇၵွင်ႈ တေလႆႈယူႇပႃႈတႂ်ႈၵူၼ်းၵမ်ၵွင်ႈ ႁေႁဵတ်းၸွမ်းၶေႃႈၸီႉသင်ႇၵူၺ်းဢေႃႈၶႃႈၼႄႇ။ ဢမ်ႇမီးဢႃႇၼႃႇတႃႇတေလၢတ်ႈသင် ဢမ်ႇမီးဢီႈသင်တႃႇတေတွပ်ႇထဵင်ၶိုၼ်းယဝ်ႉၶႃႈၼႄႇ။ ဢၼ်ၼႆႉၶႃႈ ၽၢၵ်ႇထိုင်ပီႈၼွင်ႉႁဝ်းၶဝ် ၵူႈၵေႃႉၵေႃႉ ၵူႈၵူၼ်းၵူၼ်း ၸႃႉဢၼ်ဝႃႈ ၶႃႈႁဝ်းၸၢႆးဝၼ်းလႃႇလႄႈ ဝႃႈတႆးႁဝ်းၶႃႈငိူဝ်ႈၼၼ်ႉ သင်ဝႃႈတႆးႁဝ်းၶႃႈငိူဝ်ႈၼႆ ၵဝ်ၶႃႈလၢတ်ႈဢဝ်တႃႇသေႇဝႃႈ ပႃးတူဝ်ၶႃႈႁဝ်းၵေႃႉၼိုင်ႈ။ ၵူၺ်းၵႃႈ ၵမ်ႈၽွင်ႈၼႆႉ ဢွၵ်းဢေႃဢမ်ႇတဵမ်ထူၼ်ႈ သမ်ႉၸႂ်လမ်သႂ်ႇၵမ်ႇ တႃႇတေမႃးတွပ်ႇမႃးထဵင်မႃးဝႃႈ ၶႃႈႁဝ်းၸၢႆးဝၼ်းၶိုၼ်းၼႆ သူၸဝ်ႈၶႂ်ႈၽိတ်း မႃးၽိတ်းပုၼ်ႈသုၼ်ႇတူဝ်ၼႆ ၵဝ်ၶႃႈလၢတ်ႈယူႇတႃႇသေႇ။ ယႃႇပေၵႂႃႇႁဵတ်းၶလိပ်ႉတၢင်ႇလူင်း ၼႃႇ။ ၸႃႉဢၼ်မႃးဢဝ်ၶလိပ်ႉၶႃႈႁဝ်းၸၢႆးဝၼ်း ၵႂႃႇတၢင်ႇၸိူဝ်းၼၼ်ႉ ၶႃႈႁဝ်းလၢတ်ႈယူႇတႃႇသေႇဝႃႈ ယႃႇပေဢဝ်ၵႂႃႇတတ်းတေႃႇပုင်ႇၽၢင်ႁၢင်ႈဢၼ်ၼၼ်ႉ မႃးပရၵွပ်ႇၸွမ်း ႁိုဝ်ဢမ်ႇၼၼ် ဢဝ်မႃးသႂ်ႇၶၢင်ႈၶၢင်ႈႁေဝႃႈ ၶႃႈႁဝ်းၸၢႆးဝၼ်းသႄႉဢၼ်ၼၼ်ႉဢေႃႈ လွင်ႈတၢင်းၸိူင်ႉၼႆၸိူင်ႉၼႆၼႆႉ ယႃႇပေႁဵတ်းၶႃႈ။ သူၸဝ်ႈဝွၵ်ႈၽဵတ်ႉၶႃႈ ဢၼ်ၼိုင်ႈ ၵဝ်ၶႃႈတိုၵ်ႉမီးထႅင်ႈလၢႆဢၼ်ၶႃႈ။ ယႃႇပေဝႃႈၵဝ်ၶႃႈဢမ်ႇႁၼ်ၶႃႈၼႃႇ။ ပေႃးသူၸဝ်ႈႁတ်းၵေႃႈ ဢွၵ်ႇမႃးၼင်ႈႁေလၢတ်ႈၸိူင်ႉၵဝ်ၶႃႈၼႆႉ ဢမ်ႇလူဝ်ႇၵႂႃႇၸၼ်ဢဝ်ၶွင်ပိူၼ်ႈမႃး၊ ဢမ်ႇလူဝ်ႇၵႂႃႇၸၼ်ဢဝ်ၵေႃႉၼၼ်ႉၵေႃႉၼႆႉမႃး၊ ဢမ်ႇလူဝ်ႇၸၼ်ၵႃႈၶွင်ပိူၼ်ႈမႃးတၢင်ႇလူင်းဝႃႈ ပဵၼ်ၸိူင်ႉၼႆၸိူင်ႉၼႆၼႆႉ ဢမ်ႇလူဝ်ႇႁဵတ်းၶႃႈ။ ပေႃးဢၢၼ်းၶႂ်ႈႁဵတ်းၶၢဝ်ႇ ပေႃးဢၢၼ်းၶႂ်ႈႁဵတ်းလွင်ႈထုၵ်ႇမႅၼ်ႈ ပေႃးၶႂ်ႈဢၢၼ်းႁဵတ်းလွင်ႈသိုဝ်ႈသႂ် ၽိတ်းႁိုဝ်ထုၵ်ႇၼၼ်ႉ မၼ်းတိုၼ်းမီးၵူႈၵေႃႉၶႃႈ။ ၵူၺ်းၵႃႈ ပေႃးဢမ်ႇႁတ်းပျႃးၼႃႈၵေႃႈ ယႃႇပေဢွၵ်ႇမႃးႁဵတ်းၶျွင်ႈၶၢဝ်ႇ ၶျွင်ႈၾဵတ်ႉပုၵ်ႉ တႃႇတေတၢင်ႇၶၢဝ်ႇ ပိုၼ်ၽႄႈၼႄၵူၼ်းမိူင်းတင်းၼမ် ဢၼ်ဝႃႈၼၼ်ႉ ယႃႇပေႁဵတ်းၶႃႈ ဢၢႆပိူၼ်ႈၶႃႈၼႃႇ။ ပေႃးႁဝ်းတေဢၢၼ်းလၢတ်ႈၼႆႉ မၼ်းၽိတ်း ႁဝ်းၽွမ်ႉတႃႇတေမူၼ်ႉမႄးၵႄႈၶႆ၊ ႁဝ်းထုၵ်ႇ ၵူၼ်းပၼ်ႁႅင်းႁဝ်း ပၼ်တၢင်းႁၼ်ထိုင်ႁဝ်း ဢၼ်ၼႆႉမၼ်းပဵၼ်လွင်ႈတၢင်းဢၼ်ၵူၼ်းႁဵတ်းၶၢဝ်ႇၶႃႈဢေႃႈ။ လွင်ႈၽိတ်းလႄႈလွင်ႈထုၵ်ႇၼႆႉ မၼ်းတိုၼ်းမႃးၸွမ်းၵၼ်ၶႃႈ။ ႁႂ်ႈမၼ်းထုၵ်ႇၵူႈၶေႃႈ ႁႂ်ႈမၼ်းၸိုဝ်ႈၵူႈဢၼ်ၼႆ မၼ်းဢမ်ႇၸႂ်ႈၶႃႈလူး။ ပေႃးဝႃႈမၼ်းၸိုဝ်ႈ ဢမ်ႇၸႂ်ႈၼႆၵေႃႈ ပိူၼ်ႈပၼ်တၢင်းႁၼ်ထိုင်မႃး။ ပေႃးမၼ်းလီထွမ်ႇၵေႃႈ ႁဝ်းလူဝ်ႇလႆႈထွမ်ႇဢႃႈ၊ ပေႃးမၼ်းဢမ်ႇလီထွမ်ႇ ႁဝ်းလူဝ်ႇလႆႈတွပ်ႇ ၸိူင်ႉႁိုဝ်ၶိုၼ်းၵေႃႈတွပ်ႇဢႃႈ။ ဢၼ်ၼႆႉၶႃႈၼႃႈ ဢၼ်ၼႆႉၵေႃႈ ၽၢၵ်ႇဝႆႉၵႃႈၼႆႉၵွၼ်ႇ။ ၼႂ်းဝၼ်းတၢင်းၼႃႈ တေမႃးလူင်းဝႆႉပၼ်ထႅင်ႈ။ လွင်ႈတၢင်းသိုၵ်းၶူဝ်းၶဵဝ်ၼႆႉ မီးထႅင်ႈတင်းၼမ်ၶႃႈ။ ပႂ်ႉတူၺ်းဝၼ်းထီႉ 5 တေမီးဢမ်ႇမီးၼႆ ၶႃႈႁဝ်းၵေႃႈ ဢမ်ႇပႆႇတွပ်ႇလႆႈၶႃႈၼႃႈ။ ပေႃးမီး ၶႃႈႁဝ်းတေလူင်းဝႆႉပၼ် ပႂ်ႉထွမ်ႇၵၼ်ၶႃႈ။ ၵိုတ်းထႅင်ႈတင်းၼမ်ၶႃႈ တႃႇသိုၵ်းၶူဝ်းၶဵဝ် လီမူၼ်ႉမႄးၼႆႉ။ ၵူၺ်းၵႃႈ သိုၵ်းၶူဝ်းၶဵဝ်ၼႆႉ ႁႂ်ႈမၼ်းမူၼ်ႉမႄးလႆႈၼႆ ၶႃႈႁဝ်းမႃးၸဵၼ်းၸႃးတူၺ်းၼႆႉ ၶႃႈႁဝ်းတၢႆၵႂႃႇ ၶိုၼ်းၵိူတ်ႇမႂ်ႇၵေႃႈ ၶိုၼ်းပဵၼ်ဝၢဝ်ႇဢဝ်မေးထႅင်ႈၵေႃႈ တိုၵ်ႉၸဵၼ်းၸႃးယၢပ်ႇယူႇၶႃႈၼႃႈ။ ဢၼ်ၼႆႉၶႃႈ မိူဝ်ႈၼႆႉၵေႃႈ ယိၼ်းၸူမ်းလႄႈ မႂ်ႇသုင်။